ႁဝ်းမီးသုၼ်ႇႁႃႉ ဢမ်ႇမီးသုၼ်ႇႁႃႉၼႆၼႃႇ ႁဝ်းၵေႃႈႁူႉသုၼ်ႇႁဝ်းလီၶႃႈ။ ၵမ်းၼႆႉ ပၢင်လိူၵ်ႈတင်ႈၼႆႉ မၼ်းတေမႅၼ်ႈၵၼ်ယူႇသွင်မိူင်းၼႃႇ ယဝ်ႉၵေႃႈပဵၼ်ဝၼ်းလဵဝ်ၵၼ်ၼေႃႈ။ ႁဝ်းၶႃႈတေၸိမ်ၸွမ်းဢိတ်းၼိုင်ႈၶႃႈၼေႃႈ။ လိူဝ်သေပႃႇတီႇၼႂ်းမိူင်းထႆးယဝ်ႉၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈ ပႃႇတီႇၼႂ်းမိူင်းၵျႃႇပၢၼ်ႇၼေႃႈ။ ႁဝ်းၶႃႈၵႂႃႇတၢင်းၼႃႈဢိတ်းဢွၼ်ႇၼႃႇၶႃႈၼေႃႈ။ ႁဝ်းၵႂႃႇတူၺ်းမိူဝ်ႈၶိုၼ်ႈယႂ်ႇဢိတ်းၼိုင်ႈ။ ၶဝ်လိူၵ်ႈတင်ႈဝၼ်းလဵဝ်ၵၼ် ဝၼ်းထီႉ 8 ၼင်ႇၵၼ်ၶႃႈၼေႃႈ။ တင်းထႃႇၵႃႇသီႇၼႆႉ မိူဝ်ႈတၢင်းၼႆႉ မၼ်းယူႇမႃးလႆႈ တိုၵ်ႉလႆႈ မၼ်းပႆႇထိုင်ပီၵႃႈၼႆႉၼေႃႈ။ ထႃႇၵႃႇသီႇၼႆႉၶႃႈၼႃႇ သၼႃႇဢေႇ ထႃႇၵႃႇသီႇၼႆႉ မၼ်းပဵၼ်ၸွမ်ၽွင်းလူင်မိူင်းၵျႃႇပၢၼ်ႇၶႃႈၼႃႇ။ ၵမ်းၼႆႉ မိူဝ်ႈမၼ်းတဵမ်ပႆႇလႆႈပီၶႃႈ ၶႃႈမႃးတူၺ်း တီႈမၼ်းၶိုၼ်ႈမႃးၼႆႉၶႃႈၼႃႇ။ ၵမ်းၼႆႉ မၼ်းႁၼ်ဝႃႈ မၼ်းၼႃႇမႃးၶႅင်ႇတေႃႇၶႄႇ ၶႅင်ႇတေႃႇၶႄႇဝႃႈ မၼ်းတေမီးတႅၼ်းၽွင်းၼႂ်းသၽႃးၶွင်ၵျႃႇပၢၼ်ႇဢဝ်ၼႃႇၶႃႈၼေႃႈ။ တွင်ႈထၢမ်ဝႃႈ သင်ၸိူဝ်ႉဝႃႈၼေႃႈ ၼႂ်းတႆးၵႂၢမ်းတႆးၶႃႈၼႃႇ သင်ၸိူဝ်ႉဝႃႈ ၶႄႇၼႆႉ ဢဝ်ႁႅင်းသိုၵ်း ၶဝ်ႈတိုၵ်းထႆႇဝၢၼ်ႇၼႆႉ ၸဝ်ႈႁဝ်းတေႁဵတ်းၸိူင်ႉႁိုဝ် ၼႆႉ ၼၼ်ႉတေပဵၼ်ၽၢႆႇသၢၼ်ၶတ်းၼႂ်းသၽႃး ၶဝ်ထၢမ်မၼ်း ထၢမ် သၼႃႇဢေႇ ထႃႇၵႃႇသီႇ ၸွမ်ၽွင်းလူင်မိူင်းၵျႃႇပၢၼ်ႇၼႃႇၼေႃႈ။ မၼ်းၵေႃႈတွပ်ႇဝႃႈ ပေႃးဝႃႈၶႄႇၼႆႉ ဢဝ်ႁႅင်းသိုၵ်းသေမၢင်ထႆႇဝၢၼ်ႇၼႆႉ ႁဝ်းၵေႃႈတေလႆႈဢဝ်ႁႅင်းသိုၵ်းသေၸွႆႈထႆႇဝၢၼ်ႇဢေႃႈ။ ၵႂၢမ်းၶေႃႈၼႆႉ မၼ်းလၢတ်ႈမႃး ၶႄႇၼႆႉ လိူတ်ႈၶိုၼ်ႈႁူဝ်ၶႃႈ ၵမ်းၼႆႉ ၸႂ်လမ်သႆႈၵမ်ၶႃႈ သီႇၸိၼ်ႈၽိင်ၼႆႉ ၵမ်းၼႆႉၼႃႇ။ ၵမ်းၼႆႉ သင်ႇတတ်းၵၢၼ်ၵႃႉၵၢၼ်ၶၢႆ သင်ႇတတ်းၶိူင်ႈမိၼ် ဢၼ်တေလုၵ်ႉမိူင်းၶႄႇမႃးလႄႇမိူင်းၵျႃႇပၢၼ်ႇ တိုၼ်းလူဝ်ႇလႆႈမႃး တတ်းပႅတ်ႈၼႃႇၶႃႈၼေႃႈ။ ဝႃႈၵၢၼ်ၵႃႉၵၢၼ်ၶၢႆလႄႈ ၸိူဝ်းလႆႈလွင်ႈလီဢိူတ်ႉလႄႈထၢတ်ႈ ၵမ်းဝႆႉပိူဝ်ႈၼၼ်ၼႃႇ ထႃႇၵႃႇသီႇၵေႃႈ ၶႄႇၼႆႉ ၸႂ်ႉထႃႇၵႃႇသီႇၼႆႉ တွင်းပၢၼ်ႇၼၼ်ႉၶႃႈၼေႃႈ ယွမ်းၼွမ်း တီႈလႆႈလၢတ်ႈၵႂႃႇၸိူင်ႉၼၼ်ၼႆႉ ၵမ်းၼႆႉ ပေႃးဝႃႈ ထႃႇၵႃႇသီႇၼႆႉ မၼ်းယွမ်းတွင်းပၢၼ်ႇၼေႃႈ။ ထႃႇၵႃႇသီႇၼႆႉ မၼ်းယွမ်းတွင်းပၢၼ်ႇ ပေႃးဝႃႈ ထႃႇၵႃႇသီႇၼႆႉ ဢမ်ႇယွမ်းတွင်းပၢၼ်ႇၼႆ ၶႄႇၼႆႉၵေႃႈ ဢမ်ႇပေႃးၸႂ် ပေႃးဢမ်ႇပေႃးၸႂ် ၵမ်းၼႆႉ ဢၼ်ထႃႇၵႃႇသီႇႁဵတ်းယူႇၼႆႉ မၼ်းထုၵ်ႇၶႃႈ မၼ်းမႅၼ်ႈႁႃႉ မၼ်းၽိတ်းႁႃႉၼႆတႄႉၵေႃႈ ႁႂ်ႈၵူၼ်းမိူင်းတႅပ်းတတ်းဢဝ်ၼႆ ထႃႇၵႃႇသီႇၵေႃႈ ဢမ်ႇႁိုင်ၼၢၼ်း ၵေႃႈယုပ်ႈသၽႃးၼေႃႈ။ ယုပ်ႈသၽႃးၼႆႉ မၼ်းၵႂၢမ်းထႆးၶဝ်ၼေႃႈ ၵႂၢမ်းတႆးတေလႆႈဝႃႈ ၵိုတ်းလိုဝ်ႈသၽႃးဝႆႉ ၵိုတ်းလိုဝ်ႈသၽႃးဝႆႉ ဢဝ်သၽႃးၼၼ်ႉ ဢၢပ်ႈဝႆႉပၼ်ၵူၼ်းမိူင်းၼေႃႈ။ သၽႃးၼႆႉ ၵႂၢမ်းတႆးၵေႃႈ တေလႆႈႁွင်ႉဝႃႈ ႁွင်ႈပၢင်ၵုမ်လူင်ၶႃႈၼေႃႈ။ ၶွင်ႁဝ်းၵေႃႈ ဢမ်ႇမီးၵႂၢမ်းၸၢင်ႈႁွင်ႉၸွမ်းၽႂ်လူးၼေႃႈ။ ပိူဝ်ႈႁွင်ႉဝႃႈ လုတ်ႉတေႃႇၵေႃႈ ႁွင်ႉၸွမ်းမၢၼ်ႈ ဝႃႈသၽႃး ႁွင်ႉၸွမ်းထႆးၶႃႈၼေႃႈ။ ပိူဝ်ႈတႆးတေလႆႈႁွင်ႉဝႃႈၸိူင်ႉၼႆ ပီႈၼွင်ႉၶဝ် ၸိူဝ်းမွၵ်ႇၵႂၢမ်းတႆးၶႅၼ်ႇၶႅၼ်ႇ ႁိုဝ်ၶႃႈၵေႃႈ လၢတ်ႈမႃးပၼ်ၼိတ်ႉၼိုင်ႈၶႃႈၼေႃႈ။ ဝၢင်းမဵဝ်းၼႆႉ တႆးႁဝ်း ပႆႇယၢမ်ႈယၢႆႉပွၵ်ႈ ပႆႇယၢမ်ႈမီးပွၵ်ႈၶႃႈၼႃႇ။ ႁွင်ႈပၢင်ၵုမ်လူင်ၼႆႉၵေႃႈ သမ်ႉလႅပ်ႈၸႂ်ႈၼေႃႈ။ ႁဵတ်းၼၼ်ၼႃႇ ႁဝ်းဝႃႈ ဢဝ်တီႈငၢႆႈငၢႆႈမၼ်းၼႃႇ သၽႃးၼၼ်ႉၼႃႇၼေႃႈ။ ၵမ်းၼႆႉ ပေႃးဝႃႈမၼ်းယုပ်ႈ ၵိုတ်းလိုဝ်ႈသၽႃး ၵိုတ်းလိုဝ်ႈသၽႃးဝႆႉ လႄႈၵေႃႈ ဢဝ်ဢႃႇၼႃႇၶိုၼ်းပၼ်ၵူၼ်းမိူင်း ႁႂ်ႈလိူၵ်ႈတင်ႈဝၼ်းထီႉ 8 ပဵၼ်ဝၼ်းလဵဝ်တင်းမိူင်းထႆးၶႃႈၼႃႇ။ မိူင်းထႆးလႄႈ ၶွင်ယွၼ်ႉပိူဝ်ႈဝႃႈ ၵၢၼ်ၵူတ်ႉၵၢၼ်ၵူင်ႇမၼ်းၵေႃႈ မၼ်းၼမ်ႁႅင်းၼႃႇၼေႃႈ။ ယဝ်ႉၵေႃႈ ဢမ်ႇသိုပ်ႇယူႇတေႃႇၵၼ်ၵေႃႈ မၼ်းၼမ်ႁႅင်းၼႃႇၼေႃႈ။ ပေႃးပီႈၼွင်ႉၶဝ်ၵႂႃႇတူၺ်းလႄႈ မၼ်းတေႁၼ်မူတ်းဝႃႈ ၶဝ်လူင်းသဵင်ၵၢင်ၸႂ်ၵၼ်ၸိူင်ႉႁိုဝ် ၶဝ်ႁဵတ်းၸိူင်ႉႁိုဝ် ၶဝ်ၶိတ်ႇၸိူင်ႉႁိုဝ် ၶဝ်မၢႆၸိူင်ႉႁိုဝ် ၶဝ်ႁၼ် တေႁၼ်မူတ်းၶႃႈၼေႃႈ။ ၵျႃႇပၢၼ်ႇၼႆႉ မၼ်းၸႂ်ႈၸိူင်ႉၼၼ်။ ၵျႃႇပၢၼ်ႇၼႆႉ ပေႃးဝႃႈလိူၵ်ႈတင်ႈယဝ်ႉပုပ်ႉၼႆ ၶဝ်ႁွပ်ႇမႃး ဢၢၼ်ႇၼႄၵူၼ်းတင်းၼမ် ယဝ်ႉၵေႃႈ ၼႄၵူၼ်းတင်းၼမ် ႁႂ်ႈႁၼ်ဝႃႈ လိူၵ်ႈတင်ႈၼႆႉ မၼ်းမီးလွင်ႈၽဵင်ႇပဵင်း ဢမ်ႇၵူၼ်ႈလႅၼ်ၼေႃႈ။ ၵမ်းၼႆႉ ထႃႇၵႃႇသီႇၼႆႉၵေႃႈ ပေႉမႃး ၶဝ်ဝႃႈ ၸၼႃႉထလူမ်ထလၢႆၼေႃႈ။ မၼ်းၸင်ႇဝႃႈ ပေႉၵႂႃႇၼမ်တင်းၼမ်တင်းလၢႆၼႃႇၶႃႈၼေႃႈ။ ယၢင်ႇၼႆႉ ၵူၼ်းၵျႃႇပၢၼ်ႇၼႆႉ ၶဝ်ယၢမ်ႈပဵၼ်မိူင်းယိင်ႈယႂ်ႇၼႃႇ ၶဝ်ယၢမ်ႈပဵၼ်မိူင်းယိင်ႈယႂ်ႇ။ ၵူၺ်းၵႃႈ ၶႄႇမႃး ဢမေႇရိၵၢၼ်ႇမႃးတူပ်းႁူဝ်ၶဝ်ပႅတ်ႈၼႃႇ။ ဢမေႇရိၵၢၼ်ႇၼႆႉ တူပ်းႁူဝ်ၸိူင်ႉႁိုဝ်ၼႆ ယွၼ်ႉပိူဝ်ႈၶႄႇၼႆႉ မၼ်းႁၢႆႉၼႃႇ။ ဢေႃႈ ၶႄႇၸႂ်ႈ ၵျႃႇပၢၼ်ႇၼႆႉ မိူဝ်ႈလၢႆသိပ်းပီပူၼ်ႉမႃး မၼ်းႁၢႆႉၼႃႇ။ ၼႂ်းၵုၼ်ဢေးသျႃးတင်းသဵင်ႈၼႆႉ မၼ်းလႆႈဢၼ်လႆႈယိုတ်းမူတ်းယဝ်ႉၼႃႇ။ ၶႄႇၵေႃႈ ငႄႈလွမ်လွမ် ၵဝ်းလီတႂ်ႈ ၵဝ်းလီၼိူဝ် ယူႇၽၢႆႇတႂ်ႈမူတ်းယဝ်ႉၼႃႇ။ မိူင်းႁူမ်ႈတုမ်တူဝ်ၶဝ်ၸိူဝ်းၼႆႉၶႃႈၼေႃႈ မိူင်းထႆးတႄႉၵေႃႈ ဢမ်ႇပေႃးၺႃးၵႂႃႇၶႃႈၼႃႇ။ မိူင်းႁူမ်ႈတုမ်တူဝ်ၼႆႉ ၺႃးၵႂႃႇ။ ၵမ်းၼႆႉ ၵျႃႇပၢၼ်ႇၼႆႉ မၼ်းႁၢႆႉၼႃႇလႃႈၼႆၵေႃႈ ဢမေႇရိၵႃႇၼႆႉ မႃးမၢင်ႉၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ၾရင်ႇသဵတ်ႈၶဝ် ယဝ်ႉၵေႃႈ ယိူဝ်းရမၼ်းၶဝ်ၼေႃႈ ယိူဝ်းရမၼ်းၼႆႉ ဢၢၼ်းယိုတ်းတၢင်းတႃဝၼ်းတူၵ်း။ ၵမ်းၼႆႉ ၵျႃႇပၢၼ်ႇၼႆႉ ဢၢၼ်းယိုတ်းဢေးသျႃး ၵူၼ်းၶုၼ်ႁူဝ်လမ်တင်းသဵင်ႈၼႆႉ ဢၢၼ်းယူႇၽၢႆႇၵျႃႇပၢၼ်ႇ ဢၢၼ်းသိမ်းမူတ်းယဝ်ႉၼႃႇၼေႃႈ။ ၵမ်းၼႆႉ ဢမေႇရိၵႃႇၼႆႉ ပရမၼုမႃးပွႆႇမႃး ဢမေႇရိၵႃႇၼႆႉ ပရမၼုမႃးပွႆႇသွင်လုၵ်ႈ ယဝ်ႉၵေႃႈ မႃးၶဵၼ်တႅမ်ႈပၵ်းပိူင်လၵ်းမိူင်းပၼ်မႃးၼႆႉ သိုပ်ႇၵႂႃႇတၢင်းၼႃႈၼႆႉ ၵျႃႇပၢၼ်ႇၼႆႉ တေလႆႈပဵၼ်သိုၵ်းဢၼ်ၵႅတ်ႇၶႄတူဝ်ၵဝ်ႇဝႆႉၶႃႈ။ ဢၼ်ၵႂႃႇလုၵ်ႉလၢမ်းမိူင်းပိူၼ်ႈဢဝ်ၸိူဝ်းၼၼ်ႉ ၶိုၼ်းပွၵ်ႈမႃး ၶိုၼ်းမိူင်းၶိုၼ်းမူတ်းမူတ်း ၶိုၼ်းဢၢပ်ႈမိူင်းပၼ်ပိူၼ်ႈၶိုၼ်းမူတ်းမူတ်း။ ဢၼ်ၼႆႉ ဢမေႇရိၵၢၼ်ႇသင်ႇမၼ်းၶႃႈၼႃႇ။ ၵမ်းၼႆႉ ဝႆႉၼၼ်ႉၼႆႉ ၵျႃႇပၢၼ်ႇၼႆႉ ယွမ်းသုမ်းၶႃႈၼႃႇ။ ပေႃးဢမ်ႇယွမ်းသုမ်း ဢမေႇရိၵၢၼ်ႇၼႆႉ တေမၢင်ႉထႅင်ႈ မိူဝ်ႈၼၼ်ႉၼႆႉ ပရမၼုၼႆႉ မီးၽႂ်မီးၵေႃႉၼႂ်းလုမ်ႈၾႃႉၼႆႉ မီးဢမေႇရိၵၢၼ်ႇၼႆႉၶႃႈၼေႃႈ။ ဢမေႇရိၵၢၼ်ႇၼႆႉ မႃးပွႆႇသွင်လုၵ်ႈၼေႃႈ။ ၵမ်းၼႆႉ ၵျႃႇပၢၼ်ႇၼႆႉၵေႃႈ ၵႂႃႇထိုင်တီႈလႂ်ၵေႃႈ လႆႈမႃးၶိုၼ်းၼေႃႈ။ ၵမ်းၼႆႉ ပေႃးဝႃႈဢမ်ႇမႃးၵေႃႈ ဢမေႇရိၵၢၼ်ႇၼႆႉ တေသိမ်းပႅတ်ႈမူတ်းယဝ်ႉ ၵျႃႇပၢၼ်ႇၼႆႉ တေႁၢႆမူတ်းယဝ်ႉၶႃႈၼႃႇ။ ဝႃႈဢဝ်ပရမၼုႁၢႆယဝ်ႉလူး။ ၵူၼ်းၶဝ်ၵေႃႈ ပွၵ်ႈပွၵ်ႈပႅၵ်ႇပႅၵ်ႇ ၶေႃႈၶေႃႈယွမ်ယွမ် ငိၼ်းဢၢႆၵွင်ႉဢၢႆငူၼ်း တၢႆၵႂႃႇတၢႆၵႂႃႇ တေဢမ်ႇၶႂ်ႈလိူဝ်သင်ဢႃႈ။ ပေႃးဝႃႈၶဝ်ဢမ်ႇယွမ်းသုမ်းၵၼ်ၼႃႇ ၵမ်းၼႆႉဝႃႈ ၵျႃႇပၢၼ်ႇၼႆႉ ယွမ်းသုမ်းပၢင်တိုၵ်းၼႆ ၵမ်းၼႆႉ ဢမေႇရိၵၢၼ်ႇၼႆႉ ၸႂ်ႉယေႃႇပၼ်ၼႃႇ သူၵႂႃႇယိုတ်းမိူင်းၽႂ် သူၵႂႃႇယိုတ်းၶွင်ၽႂ်မႃး ပၼ်ၶိုၼ်းၼႃႇ ယေႃႇၵႄးၼႆႉ တေႃႇထိုင်မိူဝ်ႈၼႆႉ တိုၵ်ႉလႆႈယေႃႇပႆႇယဝ်ႉၶႃႈၼႃႇ ၶဝ်ၵႂႃႇယိုတ်းမိူင်းပိူၼ်ႈၼႆႉၼႃႇ။ တေႃႇထိုင်မိူဝ်ႈၼႆႉ ၼႂ်းမိူင်းတုမ်တူၼႆႉ ၵျႃႇပၢၼ်ႇမႃး ၶူဝ်းၶွင်မိူင်းႁဝ်းၶႃႈၵႂႃႇၼႆႉ ၵႂႃႇၼမ်ၼႃႇၼႃႇ။ ယုၵ်ႉတူဝ်ယၢင်ႇ မိူၼ်ၸိူင်ႉတၢင်းၼမ်ႉတူႈၼႆႉၶႃႈဝႃႈၼေႃႈ ၵျႃႇပၢၼ်ႇၼႆႉ မႃးႁဵတ်းတၢင်းလူတ်ႉလဵၼ်ႈလူတ်ႉၾႆး မိူဝ်းတေႃႇၶူဝ်းၶွင် တီႈၼမ်ႉတူႈၼႆႉ တင်းၼမ်ၶႃႈၼႃႇ။ မိူင်းထႆးပိူၼ်ႈလိူၵ်ႈတင်ႈဝႃႈ ၵျိူၵ်ႈပႃႇတီႇလႂ် ၵျိူၵ်ႈပႃႇတီႇလႂ် လိူၵ်ႈဢၼ်ၼၼ်ႉလႆႈၼႆ။ ၼႂ်းမိူင်းတႆးၶဝ်တႄႉ ပႆႇမီးပၢင်လိူၵ်ႈတင်ႈ၊ လိူၵ်ႈတင်ႈဢဝ်မႃးၼေႃႈ ၵိၼ်ၵႂႃႇပဵၼ်လၵ်းတင်ႈၶႃႈၼေႃႈ။ ပေႃးပီႈၼွင်ႉၶဝ်ၵေႃႈ ဢမ်ႇၸၢင်ႈထၢမ်ၽႂ် ၵေႃႈလႆႈထၢမ်သဵင်ၵၢင်ၸႂ်ပီႈၼွင်ႉၶဝ် ပေႃးႁၼ်လီ ပေႃးၵျိူၵ်ႈ ပေႃးလႆႈၸႂ် ပေႃးသူင်မိုတ်ႈ ၶေႃႈၵႂၢမ်းမၼ်းၶဝ်လၢတ်ႈၼႆၵေႃႈ တဵၵ်းမႃးပၼ်ၼိုင်ႈ ပၼ်ႁႅင်းၸႂ်ၵၼ်ၼေႃႈ။ ပေႃးဝႃႈ ၸၢႆးၸွမ်လၢတ်ႈၼႆႉ မၼ်းလၢတ်ႈၵႃႈပၢင်ႇ ၵႃႈပွင်ႇၵႃႈပဵၼ် ၶိုၼ်ႈၽႃႉၶိုၼ်ႈမွၵ်ႇ ဢွၵ်ႇၵႂႃႇတၢင်ႇမိူင်းႁႂ်ႈၼႆၵေႃႈ တဵၵ်းမႃးသွင်ပဵၼ်သၢမ်ၼႆၵၼ်ၼေႃႈ။ ဢၼ်ၼၼ်ႉၵေႃႈ ယူႇတီႈသဵင်ၵၢင်ၸႂ်ပီႈၼွင်ႉၶဝ်ၼႆၵၼ်ၼေႃႈ။ ၸိူင်ႉၵေႃႈ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ဢၼ်တဵၵ်းမႃးပၼ်ၼိုင်ႈၵေႃႈ ပွင်ႇဝႃႈ ပၼ်ႁႅင်းၸႂ်ၵၼ်ၶႃႈၼေႃႈ။ ယဝ်ႉၵေႃႈ သဵင်ၵၢင်ၸႂ်ၼႃႇ ပၢႆးဝူၼ်ႉ တၢင်းၶႂ်ႈပဵၼ် တၢင်းၶႂ်ႈႁူႉ တၢင်းၶႂ်ႈႁၼ်မိူၼ်ၵၼ် ဢၼ်ၼၼ်ႉၵေႃႈ မႃးၽၢၵ်ႇပၼ်ၵၼ်ၼႆႉ ယိၼ်းၸူမ်းၶွပ်ႈၸႂ်ၼမ်ပီႈၼွင်ႉၶဝ်ၵေႃႉ ဢၼ်တဵၵ်းမႃးၼိုင်ႈၶႃႈၼေႃႈ။ ၸိူင်ႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၼွၼ်းလပ်းၽၼ်လီၵၼ် ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ ငဝ်းလၢႆးမိူင်းၶႄႇၽွင်ႈၶႃႈၼႆၶႃႈၼေႃႈ။ ပေႃးတေလၢတ်ႈၵႂႃႇတီႈၼႆႈၵေႃႈ သမ်ႉတေလိုၵ်ႉတီႈၼႆႈၶႃႈၼေႃႈ။ ပေႃးတၢင်ႇၶမ်ႈ ပေႃးမီးယၢမ်းတၼ်း ၼၼ်ႉၵေႃႈၵၢင်ဝၼ်း ၼၼ်ႉၵေႃႈၵၢင်ၶိုၼ်းၼေႃႈ။ ၶႃႈတိုၼ်းလိုမ်း ပေႃးပီႈၼွင်ႉၶဝ်ထၢမ်မႃး ၶႃႈတိုၼ်းလႆႈမႃးလၢတ်ႈပၼ်ၶႃႈၼေႃႈ။ ဢၼ်ၼၼ်ႉၵေႃႈ လွင်ႈမိူင်းၶႄႇဝႆႉတၢင်ႇဝၼ်းၼႆၶႃႈၼေႃႈ။ ၸိူင်ႉၵေႃႈ ၶမ်ႈၼႆႉၵေႃႈ ဢဝ်လွင်ႈမိူင်းထႆးလႄႈ ၵဵဝ်ႇပၢၼ်ၵၼ် ၵမ်းဝႃႈႁဵတ်းမႃး မၼ်းတေၵႂႃႇၵႆလိူဝ်ၼၼ်ႉထႅင်ႈၼႆၶႃႈၼေႃႈ။ ပေႃးလၢတ်ႈၵႂႃႇၵေႃႈ ယၢဝ်းၶၢဝ်းၵေႃႈ ၸူးၸႂ်လႆႈ ပႆႇၶႂ်ႈၽၢတ်ႇယၢၼ်ပီႈၼွင်ႉၶဝ်ၼေႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းၵေႃႈ သမ်ႉလိုၵ်ႉမႃးၼႆႉ ႁဝ်းၶႃႈၵေႃႈ ပီႈၼွင်ႉၶဝ်ၵေႃႈ မီးၼႃႈၵၢၼ်ၼေႃႈ။ ၶႃႈႁဝ်းၵေႃႈ တေလူဝ်ႇလႆႈ ႁွမ်ႁႅင်းဝႆႉၼေႃႈ၊ ႁွမ်တႃၼွၼ်းဝႆႉ ႁႂ်ႈမၼ်းၼႆၵေႃႈ ႁဝ်းဝႃႈၼေႃႈ။ ၼႆ ၽုၵ်ႈမႃးၵေႃႈ လူဝ်ႇႁဵတ်းၵၢၼ်တၢင်းၽႂ်မၼ်းၼႆ။ ပေႃးတေၼွၼ်းလိုၵ်ႉၼႃႇလႃႈၵေႃႈ ၵမ်းဝႃႈ ပိူၼ်ႈဝႃႈ ၵူၼ်းၼွၼ်းၸဝ်ႉလႆႈၼွၼ်းၼမ်ၼေႃႈ၊ လုၵ်ႉၸဝ်ႉလႆႈၶီႈၸမ်ၼႆ ၶႃႈၼႃႇ။ ၼႆၵေႃႈ ဢမ်ႇၸႂ်ႈ ဢၼ်ၼၼ်ႉ ႁဝ်းၶႃႈပဵၼ်ၵႂၢမ်းၸမ်လႅပ်ႈဢေႃႈၶႃႈၼေႃႈ။ ၼႆၵေႃႈ ဢဝ်မႃး လႅၵ်ႈလၢႆႈပၢႆးဝူၼ်ႉၵၼ်ၼႆၵေႃႈ မၢင်ပွၵ်ႈမၢင်လႂ် ႁဝ်းၶႃႈၵေႃႈ ဢုပ်ႇၵျေႃႇၸွမ်းၵၼ်ၼႆ ပီႈၼွင်ႉၶဝ်ၵေႃႈ ယႃႇပေဝႆႉ ၼမ်ႉၵၼ်ၼႂ်းၸႂ်ၵၼ်ၼေႃႈၶႃႈၼေႃႈ။ ၸိူင်ႉမႃးၵေႃႈ ႁဝ်းလႅၵ်ႈလၢႆႈပၢႆးဝူၼ်ႉတၢင်းႁၼ်ၵၼ်ၼႆ ဢၼ်ၼၼ်ႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ပီႈၼွင်ႉၶဝ် ထႅင်ႈၵမ်းၼိုင်ႈ မႂ်ႇသုင်ၵူႈၵေႃႉ ၼွၼ်းလပ်းၽၼ်လီၵၼ်သေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။